ၵမ်းၼႆႉ မၼ်းၸမ်ဢီႇရၢၼ်ႇၼေႃႈ ၸမ်ဢီႇရၢၼ်ႇ ၸမ်ၶူႇဝဵတ်ႉ ၽၢႆႇပုၼ်ႉၼႆႉပဵၼ်ၶူႇဝဵတ်ႉ ၽၢႆႇၼႆႉပဵၼ်ဢီႇရၢၼ်ႇ ၵမ်းၼႆႉ ပေႃးဝႃႈ ဢီႇရၢၼ်ႇၼႆႉ ၶဝ်ၵႂႃႇသိမ်းတီႈၼႆႈ ၶဝ်ၵႂႃႇသိမ်း ၽႂ်ႁိူဝ်းလမ်းလႂ်မႃးၼႆႉ ပေႃးပဵၼ်ႁိူဝ်းတၢင်းတႃဝၼ်းတူၵ်း လႄႈ တၢင်းတႃဝၼ်းဢွၵ်ႇၵၢင်ၼႆႉ ၽႂ်မႃးၵေႃႈ ယွမ်းဢမ်ႇပၼ်မႃး ၽွမ်ႉတႃႇတေၸူမ်ပႅတ်ႈ ၽွမ်ႉတႃႇတေၸူမ်ပႅတ်ႈၼႆႉ မၢႆထိုင်ဝႃႈ ၽွမ်ႉတႃႇတေၶီႇပၼႃးဝုတ်ႉယိုဝ်းသႂ်ႇ ၵူၺ်းၵႃႈ ပေႃးပဵၼ်ၶႄႇ ပေႃးပဵၼ်ဢိၼ်းတီးယႃး ပေႃးပဵၼ်ဢူၺ်းလီၶွင်ဢီႇရၢၼ်ႇ လႆႈမႃးလႆႈဢႃႈ မိူၼ်ၸိူင်ႉၼင်ႇ ဢိၼ်းတီးယႃးၶဝ် ၶႄႇတေတိတ်းၵႂႃႇလႆႈမိူၼ်ၵဝ်ႇၶႃႈ။ ၵမ်းၼႆႉ တင်းတီႈဢင်းၵိတ်ႉၶဝ်ၵေႃႈ ႁပ်ႉၽွၼ်းႁၢႆႉၸႃႉတင်းၼမ်ဢႃႈၼႃႇ ၼမ်ႉမၼ်းသင်သင် ၵူႈၸိူဝ်ႉၵူႈလွင်ႈ ၵႅတ်ႉဝႃႈ ဢၼ်တႃႇတေသူင်ႇၶဝ်ႈၸူးမိူင်းၶဝ်ၼႆႉ ဢမ်ႇၸၢင်ႈသူင်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵျပၢၼ်ႇ ၵဝ်းလီတႂ်ႈၶဝ် ၸိူဝ်းၼႆႉ ၺႃးၵိၼ်ဢႃႈ၊ မိူၼ်ၸိူင်ႉထႆး ၸိူဝ်းၼႆႉ ၺႃးၵိၼ်ဢႃႈ မိူဝ်ႈလဵဝ်ၼႆႉၼႃႇ။ မိူၼ်ၸိူင်ႉမိူင်းထႆးၼႆႉ မိူဝ်ႈၵႆႈၼႆႉ ၶဝ်ၵႂႃႇႁႃသၢင်ႈၼမ်ႉမၼ်းၼႆႉ ႁႃပမ်ႉၼမ်ႉမၼ်းၼႆႉ ႁႃတီႈ ၶႂ်ႈလႆႈတိူမ်းတီႈလဵဝ်ၵူၺ်း။ တီႈလဵဝ်ၼၼ်ႉ ၶဝ်တိူမ်းပၼ်လႆႈ 1000 ၵူၺ်း။ ၶႃႈဢၢၼ်းတႃႇတေတိူမ်းၼမ်ႉမၼ်းၼႆႉ တိူမ်းတဵမ်သၢင်ႈတဵမ်ထၢင် သၢင်ႈတဵမ်ထၢင်တဵမ်လူတ်ႉဝႆႉၼေႃႈ။ ၶဝ်ဝႃႈ ၵမ်းၼႆႉ ၸဝ်ႈပမ်ႉၼမ်ႉမၼ်းၶဝ်ဝႃႈၼႆ ဢမ်ႇလႆႈၶႃႈ မိူဝ်ႈလဵဝ် ၼမ်ႉမၼ်းပေႃးၸႂ်ႉၶႃႈ လမ်းတေလႆႈတိူမ်းလႆႈ 1000 ၵူၺ်းၼႆ။ ပေႃးဝႃႈ 1000 ၵေႃႈ ၶဝ်ၵေႃႈလႆႈဝႃႈ 1000 ၵႂႃႇ ၵႂႃႇႁႃတိူမ်း ၶႃႈတိူမ်းၼႆႉ ၶႃႈႁႃသၢင်ႈၼမ်ႉမၼ်းၼႆႉ မိူဝ်ႈၵႆႈၼႆႉ ႁႃႁူၵ်းပမ်ႉၼႆႉ မီးသေတီႈၼေႃႈ မီးတီႈလဵဝ်ၵေႃႈ ၶဝ်ဝႃႈၼေႃႈ ႁူၵ်းပမ်ႉၼႆႉ မီးတီႈလဵဝ် တီႈၶႃႈလႆႈသၢင်ႈ။ ဢၼ်ၼႆႉ ၶဝ်ဝႃႈ မၼ်းမိူင်းထႆးၼႆႉ တုမ်ႉတိူဝ်ႉႁႅင်းဢႃႈ မိူင်းမၢၼ်ႈၼႆႉ ၼႃႇလိူဝ်ၼႆႉထႅင်ႈ။ မိူင်းလၢဝ်းၵေႃႈ မိူင်းလၢဝ်း မိူင်းၵမ်ႇပူးၶျႃးၼႆႉ ပိူဝ်ႈထႆး မိူၼ်ၸိူင်ႉမိူင်းၵမ်ႇပူးၶျႃး မိူင်းလၢဝ်းၼႆႉ ၶဝ်ဝႃႈၼႆၼေႃႈ ပေႃးဝႃႈထႆးၼႆႉ မၼ်းသူင်ႇမႃးၼႂ်းလၢဝ်းၼႆႉ မီးၼမ်ႉမၼ်းၸႂ်ႉဢႃႈၼႃႇ။ ၵူၺ်းၵႃႈ ထႆးၼႆႉ ၶဝ်ဝႃႈ ႁဝ်းလႆႈဢဝ်ၾႆးၾႃႉတီႈလၢဝ်းမႃးဢေႃႈ ၵေႃႈ ႁဝ်းပဵၼ်ပီႈပဵၼ်ၼွင်ႉၵၼ် ႁဝ်းလူဝ်ႇၵႃႉလူဝ်ႇၶၢႆတေႃႇၵၼ်။ ၸွမ်ၽွင်းလူင်ဢၼုထိၼ်းၼႆႉဝႃႈ ႁဝ်းပႆႇၸၢင်ႈၵိုတ်း တႃႇတေသူင်ႇဢွၵ်ႇၼမ်ႉမၼ်းပၼ်လၢဝ်းၼႃႇ ယွၼ်ႉပိူဝ်ႈႁဝ်းဢဝ်ၾႆးၾႃႉလၢဝ်းမႃးၸႂ်ႉ ၵူဝ်လၢဝ်းပိၵ်ႉပႅတ်ႈထႆးၶဝ်ၼၼ်ႉၶႃႈၼႃႇ ၶဝ်ၵေႃႈၶဝ်ၵူဝ်တူဝ်ၼႆႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ပဵၼ်ႁိုဝ်မႃးၵေႃႈယဝ်ႉၼႆႉ ပေႃးၶဝ်မီးၵေႃႈ ၶဝ်မီးမိူၼ်ၵၼ်ၼႃႇ ဢဝ်ၵၼ်ဝႃႈပႃးၵၼ်ပဵၼ်ၼႃႇ ၶႂ်ႈၵႂႃႇၼႅဝ်းတၢင်းၼၼ်ႉၶႃႈၼေႃႈ။ တႄႇဝႃႈ ၼမ်ႉမၼ်းၼႆႉ တိုၵ်ႉၶၢႆသူင်ႇဢွၵ်ႇလႆႈၵေႃႈ ၵူၼ်းၼႂ်းမိူင်းၼၼ်ႉလႄႈ ဢမ်ႇပေႃးၸႂ်ဢႃႈၼႃႇ ဢမ်ႇပေႃးၸႂ်ႁႅင်းလႄႈ မိူင်းထႆးၼႆႉ ၼမ်ႉမၼ်းၼႆႉ ႁဵတ်းဢွၵ်ႇႁင်းၵူၺ်းလႆႈ သိုဝ်ႉၶဝ်ႈမႃးတၢင်ႇမိူင်းၵေႃႈ မီးတင်းၼမ်။ ၵူၺ်းၵႃႈ ၵႂႃႇၶၢႆပၼ်လၢဝ်း လၢဝ်းၶဝ်သမ်ႉ သိုဝ်ႉၼမ်ႉမၼ်းပေႃးလိူဝ်မိူင်းထႆးၼႆႉထႅင်ႈၼႃႇ ၵႂႃႇသိုဝ်ႉမႃးတီႈမႃႇလေးသျႃး ၼမ်ႉမၼ်းဢၼ်မၢင်ပိုၼ်ႉတီႈၵေႃႈ ၶၢႆၽွင်ႈ သူင်ႇၽွင်ႈ သိုဝ်ႉၽွင်ႈ သမ်ႉၼမ်ႉမၼ်းၶဝ်ၼႆႉ ၵႃႈလိူဝ်ပိူၼ်ႈၵူႈမိူင်းဢႃႈ ထႆးၼႆႉၼႃႇ ၼမ်ႉမၼ်းၶဝ်ၼႆႉ ပႆသိုဝ်ႉၵႃႈလိူဝ်မိူင်းမၢၼ်ႈထႅင်ႈ မိူင်းတုမ်တူႈထႅင်ႈဢႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းၼႆႉ ဢမ်ႇပေႃးၸႂ်ၼိူဝ်လူင်ပွင်ၸိုင်ႈမိူင်းထႆးၼႆႉ ပေႃးဝႃႈမၼ်းတေပဵၼ်ၸိူင်ႉၼႆၵေႃႈ တေလႆႈ လူင်ပွင်ၸိုင်ႈမိူင်းထႆးၼႆႉ တေထုၵ်ႇလိုပ်ႈလမ်းထႅင်ႈၼႃႇ တေထုၵ်ႇၵူၼ်းမိူင်းတင်းၼမ် ဢၼ်ၼႆႉ ၵၢင်ၸႂ်လိုပ်ႈလမ်းပႅတ်ႈၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈၼႆ ၼမ်ႉမၼ်းၼႆႉ ပေႃးမႃးတူၺ်းၽၢႆႇၽလင်းငၢၼ်းၶဝ်ဝႃႈ ၵြသူင်ႁၽလင်းငၢၼ်းၼေႃႈ မၼ်းၸင်ႇဝႃႈ ၵူၼ်းဢၼ်တူၺ်းထိုင်လွင်ႈၼမ်ႉမၼ်းၼႆႉ ၵႅတ်ႉၼႆႉ ၵူႈၸိူဝ်ႉၵူႈလွင်ႈ ဢၼ်ၵူၼ်းမိူင်းလႆႈၸႂ်ႉတိုဝ်းၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈၼၼ်ႉၼႃႇ မႃးတူၺ်းၽၢႆႇဢၼ်တူၺ်းထိုင်ၼမ်ႉမၼ်းဝႃႈ ၾႆးၾႃႉဝႃႈ ၵူႈၸိူဝ်ႉၵူႈလွင်ႈ ၵႅတ်ႉဢဝ်ၼၼ်ႉၼႃႇ ၶွင်ဝႃႈ ၵြသူင်ႁၽလင်းငၢၼ်းၶဝ်ၼႃႇ မၼ်းဝႃႈ ၼမ်ႉမၼ်းယႃႇပေမႆႈၸႂ် ၵူၼ်းမိူင်းယႃႇပေမႆႈၸႂ် ႁဝ်းပေႃးၸႂ်ႉတႃႇ 90 ဝၼ်း ယႃႇပေႁိမ်ၵၼ်တိူမ်းဝႆႉ ယႃႇပေဢဝ်ၵဵပ်းဝႆႉ ဢဝ်ၸႂ်ႉမိူၼ်ၼင်ႇပၵတိ ၵႃႈပူၼ်ႉမႃးၵူၺ်း ယႃႇပေႁိမ်ၵၼ် ယႃႇပေဢဝ်မႃးၵၵ်ႉၶင်ဝႆႉ ယႃႇၵၵ်ႉတုၼ်းဝႆႉ ယႃႇပေဢဝ်မႃးၵဵပ်းဝႆႉ ဢဝ်သူပ်းမၼ်းလၢတ်ႈလႆႈၶႃႈၼႃႇ။ ၵမ်းၼႆႉ ၸွမ်းပၢမ်ႉၸိူဝ်းၼႆႉ ပိူၼ်ႈၼမ်ပူၼ်ႉၼၼ်ႉၼႆႉ ပၢမ်ႉၼမ်ႉမၼ်းၼႆႉ ပၢမ်ႉၼမ်ႉမၼ်းမိူင်းထႆးၼႆႉ သုၼ်ႇယႂ်ႇၼႆႉ မၼ်းၸႂ်ႈၶူင်လွင်ပွင်ၸိုင်ႈၼႃႇ။ လူင်ပွင်ၸိုင်ႈၼႆႉ ၶဝ်ဝႃႈပၼ်ဢၶႂၢင်ႉၼႆၵေႃႈ ႁႂ်ႈဢေႇၵၸူၼ်းၼေႃႈ မၢႆထိုင်ၵူၼ်းမိူင်း ၸဝ်ႈသထေးၶဝ် ဢဝ်ၵႂႃႇႁဵတ်း။ ၵမ်းၼႆႉ လူင်ပွင်ၸိုင်ႈၼႆႉ လႆႈၵိၼ်ၶွၼ်ႇၵူၺ်း။ ၵမ်းၼႆႉ လူင်ပွင်ၸိုင်ႈၼႆႉ တေၵႂႃႇဝႃႈတင်းဢေႇၵၸူၼ်းၶဝ် ၽၢႆႇတၢင်းၸဝ်ႈၶွင်ပၢမ်ႉၶဝ်ၵေႃႈ ဝႃႈလႆႈတႄႉတႄႉ။ ၵမ်းၼႆႉ ၸွမ်ၽွင်းလူင်ဢၼုထိၼ်းၼႆႉ ၽၢႆႇၵူၼ်းမိူင်းမႃးထၢမ် သိုဝ်ႇၶၢဝ်ႇၶဝ်မႃးထၢမ် ၸဝ်ႈဝႃႈ ၼမ်ႉမၼ်းပဵင်းပေႃးၸႂ်ႉၼႆ မိူဝ်ႈလဵဝ်ၼႆႉ ၼမ်ႉမၼ်းၼႆႉ ပိူၼ်ႈၵဵပ်းဝႆႉ တႃႇတေၶိုၼ်ႈၵႃးၼႆ ၸဝ်ႈတေႁိုဝ်။ ၸွမ်ၽွင်းလူင်ဢၼုထိၼ်း ၵႂၢမ်းတွပ်ႇမၼ်း တွပ်ႇၼႆႉ ၶတ်းႁူပိူၼ်ႈထူၼ်ႈၼႃႇ ဝႃႈႁိုဝ်လႃႇၼႆ ပေႃးပၢမ်ႉလႂ် ပၢမ်ႉၼမ်ႉမၼ်းဢၼ်လႂ် ၶိုၼ်ႈၵႃးမၼ်းၵေႃႈ ယႃႇပေၵႂႃႇသၢင်ႈ ယဝ်ႉဢႃႈ။ ၼႆႉ ဢၼ်ၼၼ်ႉပဵၼ်ၵူၼ်းတီႈလၢတ်ႈငၢႆႈၵေႃႈ ဢမ်ႇသူၼ်ၸႂ်လွင်ႈယူႇၵိၼ်ၵူၼ်းမိူင်းၼႃႇ။ တႄႉတႄႉမၼ်းၼႆႉ ၼမ်ႉမၼ်းၼႆႉ မၼ်းမီးၶႃႈ၊ ၵူႈပၢမ်ႉပၢမ်ႉၼႆႉ မီးၼမ်ႉမၼ်းဢႃႈ။ ၵူၺ်းၵႃႈဝႃႈ ၶဝ် ၼမ်ႉမၼ်းၼႆႉ ပိူၼ်ႈတီႈသဵဝ်ႈၼႆႉ ၵႃႈၶၼ်မၼ်း 29 ဝၢတ်ႇတေႃႇ 1 လိတ်ႉၼေႃႈ၊ 1 လိတ်ႉၼၼ်ႉၵေႃႈ တေမွၵ်ႈၼိုင်ႈတဝ်ႈၼႃႇ၊ တဝ်ႈၼမ်ႉၼၼ်ႉၶႃႈၼေႃႈ။ 1 လိတ်ႉ 29 ဝၢတ်ႇ တီႈပူၼ်ႉမႃးၶႃႈၼေႃႈ။ ဝၼ်းမိူဝ်ႈၼႆႉ ၶဝ်တိူမ်း ၶဝ်ၵႂႃႇသၢင်ႈမႃး 31 ဝၢတ်ႇဢႃႈ။ 31 ဝၢတ်ႇၼႆႉ ၼမ်ႉမၼ်းၼႆႉ ပႆႇပေႃးၸႂ်ႉထႅင်ႈၼေႃႈ၊ ပႆႇပၼ် လၢႆလၢႆပၢမ်ႉၼႆႉ မိူၼ်ၸိူင်ႉၼင်ႇ PT ၼႆႉ ၸၢင်ႈသိင်ႇလၢႆလၢႆမဵဝ်းၶႃႈၼေႃႈ။ ပေတထ ၼႆႉ ပၢင်းၸၢၵ်ႈၼႆႉ တႅမ်ႈပၢႆႉဝႆႉၵူႈတီႈဝႃႈ တီႈသဵဝ်ႈမူတ်း တီႈသဵဝ်ႈမူတ်း တီႈသဵဝ်ႈၼႆႉ ၵႂႃႇတီႈလႂ်မီး ၶႃႈႁႃၼႆႉ ၸွမ်းၸိူဝ်းၼႆႉၼႆႉ တင်ႈတႄႇႁၢင်လူင်းမႃးၶႃႈၼေႃႈ၊ တင်ႈတႄႇႁၢင်လူင်းမႃး မႃးတေႃႇပေႃးထိုင်ထႅဝ်မႄႈၸူဝ်ႉၼႃႇ၊ ႁႆမႃးထႅင်ႈ မႃးထႅင်ႈထႅဝ်သႃလႃၵၢင် မႃးသၢႆမီးလိမ်းၶိုၼ်ႈမႃးတၢင်းၼႆႉၼေႃႈ၊ သၢႆမီးလိမ်း လူင်းမႃး ပေႃးၵႂႃႇတၢင်းမီးလိမ်းၼႆႉ တေမီးယိူင်ႈၵေႃႈ ဝႃႈတၢင်းလုၵ်ႉတၢင်းၼႆႉမႃးၼႆႉ မီးတီႈလဵဝ်ၶႃႈၼေႃႈ၊ မီးတီႈပၼ်ၼမ်ႉမၼ်းၼႆႉၶႃႈၼႃႇ၊ ၼမ်ႉမၼ်းၼႆႉမူတ်းဢႃႈ။ ပိူၼ်ႈတီႈသဵဝ်ႈၶႃႈၼေႃႈ၊ ပိူၼ်ႈပဵၼ်သဵၼ်ႈၼႆႉမီးဢႃႈ၊ ပဵၼ်သဵၼ်ႈၼႆႉ မၼ်းၵႃႈဝႆႉ ၵႃႈၶၼ်မၼ်းၵေႃႈသုင်ဝႆႉဢႃႈ။ မိူဝ်ႈလဵဝ်ၼႆႉ ၶဝ်ၵဵပ်းဝႆႉၼၼ်ႉၼႃႇ၊ ၶဝ်ၵဵပ်းဝႆႉ ပေႃးဝႃႈ ၵႃႈၶၼ်မၼ်းသုင်မႃးၼႆႉ ပေႃးလႆႈၶိုၼ်ႈ 1 လိတ်ႉ 1 ဝၢတ်ႇၼႆၵေႃႈ 1 ဝၼ်းၼႆႉ ၶဝ်တေလႆႈပဵၼ်တႃႇလၢႆး ၶဝ် တႃႇလၢႆးလၢၼ်ႉၼႃႇ၊ ၶဝ်လူင်းၼမ်ႉမႅၼ်ႈ ၶဝ်ၵဵပ်းဝႆႉၼႂ်း 2 ပီၶိုင်ႈ လိူၵ်ႈတင်ႈၼေႃႈ။ တေလိူၵ်ႈတင်ႈၼႆႉ မၼ်းတေလိူၵ်ႈတင်ႈယူႇ သီႇပွၵ်ႈၶႃႈၼေႃႈ။ ၽူႈပရထႃးၼႃးထိပေႃးတီး ၼိုင်ႈၵေႃႉၼႆႉၶႃႈၼေႃႈ။ မိူင်းဢမေႇရိၵႃႇၼႆႉ ၶဝ်တေၸိူင်ႉၼၼ်။ ပေႃး 2 ပီၶိုင်ႈၼႆႉ ပေႃးဝႃႈ ၼႃႈၵၢၼ်တၢင်းငၢၼ်းမၼ်း ႁဵတ်းဝႆႉၶႅမ်ႉမႃး ၵူၼ်းမိူင်းၵျိူၵ်ႈမႃးၼႆ မၼ်းၵေႃႈတေလႆႈၶိုၼ်ႈမႃး ႁွင်ႉဝႃႈ ယူႇၶူပ်ႉထိူမ်ၼေႃႈ။ ၶူပ်ႉထိူမ်ၼႆႉ မၢႆထိုင်ဝႃႈ ပေႃး 5 ပီၵေႃႈ လႆႈယူႇ 5 ပီတဵမ်ၼၼ်ႉၶႃႈၼေႃႈ။ ၼႂ်းမိူင်းဢမေႇရိၵႃႇၼႆႉ ၶဝ်တေမၵ်းမၼ်ႈဝႆႉ ၽူႈၼမ်းၼိုင်ႈၵေႃႉၼႆႉ တေလႆႈယူႇ 10 ပီၵူၺ်း။ တေႃႇႁႂ်ႈမၼ်းၵႄႈၶႅၼ်ႇဢၼ်ၼိုင်ႈၵေႃႈယဝ်ႉ ၵႄႈမိူၼ်ထေႇဝတႃႇ လွင်ႈတီႈလႂ်ၵေႃႈယဝ်ႉ မၼ်းတေလႆႈယူႇ 10